မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ ၼိဝ်ႇၶလီးယႃး ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ တၢင်းၾၢႆႇၽူႈလဵပ်ႈႁဵၼ်း လႄႈ ၽူႈလူင်ႉလႅၼ်ၾၢႆႇၼိဝ်ႇၶလီးယႃးၶဝ် လႆႈဢွၵ်ႇမႃးလၢတ်ႈဝႃႈ သင်ဝႃႈမီးပၢင်တိုၵ်းသိုၵ်းၵမ်ႇၽႃႇ ပွၵ်ႈၵမ်းသၢမ်မႃးလႄႈ မီးလွင်ႈၸႂ်ႉတိုဝ်းၼိဝ်ႇၶလီးယႃးမႃး ပေႃးဝႃႈၼႆၸိုင် မိူင်းဢၼ်တီႈတေလွတ်ႈၽေးၼၼ်ႉ တေမီးယူႇသွင်ၸိုင်ႈမိူင်းၵူၺ်း ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈထီႉ 5 ပီ 2025 ၼႆႉၶႃႈၼေႃႈ ၼႆႉၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈလူင်ႉလႅၼ် ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း လႄႈ လွင်ႈၶိူင်ႈၵွင်ႈၵၢင်ႇ လွင်ႈမၢၵ်ႇလူင်ၼိဝ်ႇၶလီးယႃးၶႃႈၼေႃႈ လႆႈဢွၵ်ႇမႃးလၢတ်ႈဝႃႈ သင်ဝႃႈလႆႈၵိူတ်ႇၶိုၼ်ႈပိူင်ပဵၼ်ပၢင်တိုၵ်းသိုၵ်းၵမ်ႇၽႃႇ ပွၵ်ႈၵမ်းသၢမ် ႁႄႉၵေႃႈမီးလွင်ႈၸႂ်ႉတိုဝ်းပႃးၼိဝ်ႇၶလီးယႃး ပေႃးဝႃႈၼႆၸိုင် မိူင်းဢၼ်တီႈတေလွတ်ႈၽေး လႄႈ ၵူၼ်းဝၢၼ်ႈၵူၼ်းမိူင်း တေမီးဢႃႇႁႃႇရတၢင်းၵိၼ်ၵုမ်ႇထူၼ်ႈၼၼ်ႉၶႃႈ ၵေႃႈတေမီးသွင်ၸိုင်ႈမိူင်းၵူၺ်း ႁဵတ်းၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးမိူဝ်ႈလဵဝ်ၼႆႉၼႆၶႃႈၼေႃႈ ဢမ်ႇပဵၼ်ပၢင်တိုၵ်းသိုၵ်းၵမ်ႇၽႃႇဢၼ်ဝႃႈၼႆႉ မၼ်းဢမ်ႇဝႃႈလႆႈၶႃႈ။ ပေႃးဝႃႈၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်း။ ယဵပ်ႉပေႃးယဝ်ႉၵေႃႈ ႁဝ်းတေႁၼ်လႆႈဝႃႈ လၢႆလၢႆမိူင်းၼႆႉ ပိူၼ်ႈၵေႃႈမီးၶိူင်ႈၼိဝ်ႇၶလီးယႃးလႄႈ ၸိူဝ်းၼႆႉ မႃးႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈပဵၼ်မႃးပၢင်တိုၵ်းၼိဝ်ႇၶလီးယႃး ပေႃးဝႃႈၼႆတႄႉၼႆ တေတိူဝ်ႉၶိူၵ်ႈတေႃႇၵူၼ်းမိူင်းၼႂ်းလူၵ်ႈလုမ်ႈၾႃႉၼႆႉ တႄႉတႄႉဝႃႈဝႃႈၼႆၶႃႈ။ တေၸၢင်ႈႁဵတ်းႁႂ်ႈၵူၼ်းမိူင်း 5000 လၢၼ်ႉၵေႃႉ ဢၼ်တင်းမူတ်းမီးယူႇ 8000 လၢၼ်ႉၵေႃႉ ၼႂ်းလူၵ်ႈလုမ်ႈၾႃႉလူင်ၼႆႉ လူႉသဵင်ႈသၢႆၸႂ် ၼႂ်းၶၢဝ်းတၢင်း 72 ၼႃးထီး ၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ယူႇတီႈၽူႈလူင်ႉလႅၼ် လႄႈ ၽူႈလဵပ်ႈႁဵၼ်း ဢၼ်မီးၸိုဝ်ႈဝႃႈ ဢႅၼ်ႇၼီႇ ၸႃႇၶွပ်ႉသႅၼ်ႇ ပဵၼ်ၸၢဝ်းဢမေႇရိၵၼ်ႇၼႆၶႃႈၼေႃႈ။ ၶဝ်ၼႆႉၵေႃႈ ပဵၼ်ၽူႈလူင်ႉလႅၼ် ၵဵဝ်ႇၵပ်းလူၺ်ႈလွင်ႈၼိဝ်ႇၶလီးယႃး ႁႄႉၵေႃႈပဵၼ်ပႃးၽူႈသိုဝ်ႇၶၢဝ်ႇၾၢႆႇသိုပ်ႇၶေႃႈမုၼ်း ဝႃႈသင်ဝႃႈၸိူဝ်းၼႆႉ ႁႄႉၵေႃႈတေလႆႈဝႃႈပဵၼ်ၽူႈလူင်ႉလႅၼ်လွင်ႈၼိဝ်ႇၶလီးယႃး တီႈဢၼ်ယုမ်ႇယမ်လႆႈ ၼႂ်းၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၼၢင်းလၢတ်ႈဝႃႈ မိူဝ်ႈပွၵ်ႈၼိုင်ႈၼႆႉၼႆ ၶဝ်ၵေႃႈလႆႈႁဵတ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ် ပေႃးယဝ်ႉၵေႃႈမီးၽူႈလူင်ႉလႅၼ်ထႅင်ႈတၢင်ႇၵေႃႉၶႃႈၼေႃႈ ၵေႃႈလၢတ်ႈဝႃႈ မီးသွင်မိူင်းၵေႃႈတေပဵၼ် ၼိဝ်းၸီးလႅၼ်းၼေႃႈ လႄႈတင်းဢေႃးသထရေးလီးယႃး ၵႃႈၼၼ်ႉၵူၺ်း တီႈဢၼ်တေလွတ်ႈ သင်ဝႃႈၸႂ်ႉပၢင်တိုၵ်းလူင်ၼိဝ်ႇၶလီးယႃးမႃးၼေႃႈ။ ႁဵတ်းသင်ၼႆ ပေႃးဝႃႈၸႂ်ႉၼိဝ်ႇၶလီးယႃးမႃးတႄႉတႄႉၼႆ ဢၼ်ဢမ်ႇဝႃႈတေပဵၼ် မွၵ်ႇမၢၵ်ႇႁၢၵ်ႈႁူဝ် ၽၵ်းယိူဝ်ႈၼၢင်းၶဵဝ် သတ်ႉတဝႃႇ ပႃးၸဵမ်ၵူၼ်းၼႆၵေႃႈ မၼ်းတေၸၢင်ႈတိူဝ်ႉၶိူၵ်ႈ ဝႃႈသင်ဝႃႈၸိူဝ်းၼႆႉမူတ်းၼႆၶႃႈ။ ၵူၺ်းၵႃႈဝႃႈ သွင်ၸိုင်ႈမိူင်းၼႆႉတႄႉၵေႃႈ ၵၢၼ်ပုၵ်ႇသွမ်ႈ ဝႃႈသင်ဝႃႈၸိူဝ်းၼႆႉ မၼ်းတိူဝ်ႉ လိၼ်မိူင်းၵေႃႈဢမ်ႇတိူဝ်ႉ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းၵေႃႈဢမ်ႇဢိုပ်းယၢၵ်ႇ ၵေႃႈယင်းတိုၵ်ႉမီးတၢင်းၵိၼ်လႆႈယူႇ ႁဵတ်းၸိူင်ႉၼႆၼႃႇ။ ၶဝ်လၢတ်ႈဝႃႈ သင်ၸိူဝ်ႉၼင်ႇဝႃႈ ပဵၼ်ပၢင်တိုၵ်းလူင်ၸိူင်ႉၼႆမႃး ဢမ်ႇၸႂ်ႈၶႃႈ၊ မၼ်းတိူဝ်ႉၶိူၵ်ႈႁႅင်းၼႃႇၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ ဢမ်ႇၸၢင်ႈယူႇၼိူဝ်လိၼ် ဝႃႈႁၢင်ႈဝႃႈၸိူင်ႉၼႆလႄႈ ၵူၼ်းၼႆႉတေလႆႈၵေႃႈယူႇတႂ်ႈလိၼ် ဢႃႇႁႃႇရတၢင်းၵိၼ်ၵေႃႈဢမ်ႇၵုမ်ႇထူၼ်ႈ ၵွပ်ႈပိူဝ်ႈဝႃႈ မွၵ်ႇမၢၵ်ႇႁၢၵ်ႈႁူဝ်ၸိူင်ႉၼႆၵေႃႈ ၺႃးၽွၼ်းတုမ်ႉယွၼ်ႈမူတ်း ႁႄႉၵေႃႈတေႁိမ်ၵၼ် တၢင်းၵိၼ်တၢင်းယမ်ႉလႄႈၸိူင်ႉၼႆၼႆႉ သုၵ်ႉသၵ်ႉသူၼ်သိၼ်ႇသၢၼ်ၵႂႃႇသဵင်ႈမူတ်းၼႆၶႃႈ။ လိူဝ်သေ ၼိဝ်းၸီးလႅၼ်း လႄႈတင်း ဢေႃးသထရေးလီးယႃး ၵႃႈၼၼ်ႉၵူၺ်း ဢၼ်တီႈတေလွတ်ႈၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈလူင်ႉလႅၼ်ၶဝ်ဝႃႈ ၼႂ်းၶၢဝ်းယၢမ်း 72 ၼႃးထီးၼၼ်ႉၵူၺ်းၼႆႉ တေၸၢင်ႈမီးမၼုတ်ႉသႃႉၵူၼ်းႁဝ်းၶႃႈၼႆႉ ၼမ်ထိုင် 60% ၶႃႈၼေႃႈ တီႈဢၼ်ၸၢင်ႈလူႉသဵင်ႈသၢႆၸႂ်ၵႂႃႇဝႃႈၼႆ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ သၼုၵ်ႉ ဢွၵ်ႇဝႆႉၼႆၶႃႈဢေႃႈ။ ထွမ်ႇၶၢဝ်ႇႁူဝ်ၼႆႉယဝ်ႉၵေႃႈ ယႃႇပေၼႅတ်ႈတူၵ်းၸႂ်ၶႃႈၼေႃႈ။ ၵူၺ်းၵႃႈဝႃႈ ႁူႉဝႆႉၼႆႉ မၼ်းလီလိူဝ်သေ ဝႆႉႁူႉ ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈသမ်ႉ ဢွၼ်ၵၼ်မႃးလဵပ်ႈႁဵၼ်းတူၺ်းဢိတ်းၼိုင်ႈ ၵဵဝ်ႇၵပ်းလူၺ်ႈလွင်ႈၼိဝ်းၶလီးယႃး ဢၼ်ဝႃႈၼႆႉ မၼ်းလီၵူဝ်ၸိူင်ႉႁိုဝ်လႄႈ ႁဝ်းသမ်ႉတေၸၢင်ႈလႆႈႁူႉဝႆႉ ႁၢင်ႈႁႅၼ်းဝႆႉ ႁဵတ်းၸိူင်ႉႁိုဝ်ၼႆဢေႃႈ။ မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၵၢၼ်ႁပ်ႉမိုဝ်းလွင်ႈၽေး ဢၼ်ဝႃႈၼၼ်ႉ ၵူၼ်းႁဝ်းၶႃႈၼႆႉ တိူဝ်းလႆႈႁဵၼ်းႁူႉ တင်းၼမ်တင်းလၢႆ ဢၼ်ၼေႃႈ ဝႃႈတေပဵၼ်ၽေး သၽႃႇဝၼေႃႈ ၽေးၽႅၼ်ႇလိၼ်ဝႆ ဝႃႈၽေးလွႆၾႆးတႅၵ်ႇ ဝႃႈသင်ဝႃႈၸိူဝ်းၼႆႉ ပႃးၸဵမ်ၽေးပၢင်တိုၵ်း။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ဢၼ်လၢတ်ႈၼမ်ၼႃႇၵေႃႈ ဢၼ်လၢတ်ႈထိုင်ၼမ်ၼႃႇၵေႃႈ ပဵၼ်ၼိဝ်းၶလီးယႃး။ လွင်ႈတႃႇတေႁပ်ႉမိုဝ်းၼိဝ်းၶလီးယႃးၼႆႉ ဢမ်ႇၸႂ်ႈလွင်ႈငၢႆႈၼႆၼေႃႈ ၵွပ်ႈပိူဝ်ႈဝႃႈ မၼ်းမီးပႃႇဝႃႇ မၼ်းမီးဢဵၼ်ႁႅင်းသုင်လႄႈ မၼ်းၸၢင်ႈတုမ်ႉယွၼ်ႈတေႃႇသၢႆၸႂ် ၼႂ်းလူၵ်ႈလုမ်ႈၾႃႉၼႆႉ ၼမ်တႄႉၼႆၶႃႈဢေႃႈ။ ၵူၺ်းၵႃႈ ပေႃးတွၼ်ႈၼိုင်ႈ ဢၼ်ႁဝ်းႁဵတ်းလႆႈတႄႉၵေႃႈ ၶေႃႈထီႉၼိုင်ႈၼႆႉၶႃႈ ႁႂ်ႈမီးဝႆႉႁွင်ႈတႂ်ႈလိၼ်လႄႈ လုၵ်းတႂ်ႈလိၼ်။ သင်ဝႃႈပဵၼ်ပၢင်တိုၵ်းမႃးတႄႉတႄႉ ပေႃးဝႃႈၼႆၵေႃႈ ႁဝ်းၵႂႃႇသွၼ်ႈတူဝ်ႁဝ်းၶႃႈ တီႈႁိူၼ်းတႂ်ႈလိၼ် ႁွင်ႈတႂ်ႈလိၼ်ၼၼ်ႉလႆႈ ႁဵတ်းၸိူင်ႉၼႆၶႃႈ မၼ်းတေတိူဝ်းလွတ်ႈၽေးဢိတ်းၼိုင်ႈ ႁဵတ်းၼႆၶႃႈၼႃႇ။ ပေႃးဝႃႈႁွင်ႈတႂ်ႈလိၼ်ၼႆ မၢင်ၵေႃႉၵေႃႈတေပႅၵ်ႇၸႂ်ၼေႃႈ တေၵႂႃႇႁဵတ်းၸိူင်ႉႁိုဝ်လႃႇၼႆ။ မိူၼ်ၼင်ႇမၢင်မိူင်းတႄႉၵေႃႈ ပေႃးဝႃႈပိူၼ်ႈႁဵတ်းႁိူၼ်းၼႆ ပိူၼ်ႈမီးပႃးဢၼ်ႁွင်ႈတႂ်ႈလိၼ်ႁဵတ်းၼႆၼႃႇ။ ၵမ်းၼႆႉ ၶေႃႈထီႉသွင်ၼႆႉၶႃႈ ႁၢင်ႈႁႅၼ်းဝႆႉ တၢင်းၵိၼ်တၢင်းယမ်ႉ ဢၼ်ဝႆႉလႆႈႁိုင်ၼေႃႈ ဢမ်ႇဝႃႈတေပဵၼ်ထူဝ်ႇၵူႈမဵဝ်းမဵဝ်းဝႃႈ ၼမ်ႉၼူမ်းၽွင်ဝႃႈ ၼမ်ႉၽိုင်ႈ မၢၵ်ႇမႆႉႁႅင်ႈဝႃႈ ၶဝ်ႈသွႆးႁႅင်ႈဝႃႈ ၸိူဝ်းၼႆႉၼႆဢေႃႈ။ ၶေႃႈထီႉသၢမ်ၵေႃႈ ၼမ်ႉၼႆၶႃႈ။ ပေႃးဝႃႈပဵၼ်ပၢင်တိုၵ်းၼိဝ်းၶလီးယႃးမႃးဝႃႈၼႆၸိုင်ၶႃႈၼႃႇ ၼမ်ႉၼႆႉမၼ်းတေတိူဝ်ႉၶိူဝ်းဢဝ်ၶႃႈ။ ၼမ်ႉဢၼ်ႁဝ်းၶႃႈၸႂ်ႉတိုဝ်းယူႇၵိၼ်ယူႇၼႆႉ မၼ်းပဵၼ်ၼမ်ႉၸၢင်ၼေႃႈ ဢၼ်မီးဝႆႉယူႇၼႂ်းလုၵ်ႈလုမ်ႈၾႃႉလူင်ၼႆႉ ႁဵတ်းလႄႈ ပေႃးဝႃႈပိူၼ်ႈဢဝ်မၢၵ်ႇၼိဝ်းၶလီးယႃးလူင်ၼႆႉ ပွႆႇသႂ်ႇၸူးၵၼ်ၵေႃႈ မၼ်းတေတိူဝ်ႉၶိူဝ်းပႃး ၼမ်ႉလိၼ်ႁိၼ်ၽႃ ၶူဝ်းတိုၼ်းသၽႃႇဝ ႁဵတ်းၸိူင်ႉၼႆပႃး။ ၵမ်းၼၼ်ႉ ၵၢၼ်တီႈႁဝ်းၶႃႈဢဝ်ၼမ်ႉၶႃႈၼေႃႈ သႂ်ႇဝႆႉၼႂ်းတဝ်ႈၼႂ်းပုင်း ၵဵပ်းဝႆႉၼႆႉ မၼ်းၵေႃႈပဵၼ်လွင်ႈတီႈလီ ပေႃးပဵၼ်ငဝ်းလၢႆးၶိုၵ်ႉၶၵ်ႉမႃး ႁဝ်းၵေႃႈၸၢင်ႈဢဝ်မႃးၵိၼ်လႆႈၸိူင်ႉၼႆၼႃႇ။ ၵမ်းၼႆႉ ၶေႃႈထီႉသီႇၶႃႈ ၶိူင်ႈၸႂ်ႉၶူဝ်းတိုဝ်းၼေႃႈ ဢမ်ႇဝႃႈတေပဵၼ်ယႃႈယႃ မၢင်ၵေႃႉၼႆႉ မီးဝႆႉတင်းပဵၼ်ၸပ်းတူဝ်ၼေႃႈ ယႃႈယႃဝႃႈ ၾႆးထၢတ်ႈဝႃႈ ႁဝ်းၵေႃႈ ဢၼ်ၾႆးၶိတ်ႇဝႃႈ ၶိူင်ႈၸႂ်ႉၶူဝ်းတိုဝ်း ဢၼ်လမ်ႇလွင်ႈ တဵၼ်း လႆႈၸိူဝ်းၼႆႉ ပႃးၸဵမ် ၽႃႈတူမ်ႈသူပ်း ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉႁႃႈၶႃႈ တိတ်းတၢမ်းၶၢဝ်ႇငၢဝ်းယူႇတႃႇသေႇၼေႃႈ ငဝ်းလၢႆးလုၵ်ႈလုမ်ႈၾႃႉလူင်ၼႆႉ မၼ်းတေပဵၼ်ၵႂႃႇၸိူင်ႉႁိုဝ် ၶၢဝ်ႇငၢဝ်းဢွၵ်ႇမႃးဝႃႈၸိူင်ႉႁိုဝ်လႄႈ ၸိူင်ႉၼႆၼႆႉ ၵၢၼ်တီႈႁဝ်းၶႃႈ တိတ်းတၢမ်းၶၢဝ်ႇငၢဝ်းယူႇတႃႇသေႇၼႆႉ ႁဵတ်းႁႂ်ႈႁဝ်းၶႃႈႁူႉၶိုတ်းတၼ်းယဝ်ႉၵူၺ်းဢမ်ႇၵႃး ႁဝ်းၵေႃႈတေဢမ်ႇထုၵ်ႇၺႃးလႅၼ်လႄႈ တူၵ်းပဵၼ်ယိူဝ်ႇပိူၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈမႃးလဵပ်ႈႁဵၼ်းၸိူင်ႉၼႆၼႆႉ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ဝႃႈ မိူင်းႁဝ်းၶႃႈလူး မၼ်းတေၸၢင်ႈမႃးထိုင်ႁူဝ်ႁႃႉ လီၵူဝ်ၵၼ်ၼၼ်ႉႁႃႉၼႆ ပဵၼ်သမ်ႉဝႃႈ မိူင်းႁဝ်းၶႃႈၼႆႉ မၼ်းဢမ်ႇပေႃးယူႇၸမ်လႄႈ မၼ်းဢၢတ်ႇၸႃႇဢမ်ႇတိူဝ်ႉၶိူဝ်းဝႃႈၼႆသေတႃႉ ၵူၺ်းၼႃႇ ပေႃးဝႃႈၶဝ်ၸႂ်ႉတိုဝ်းလွင်ႈ မၢၵ်ႇလူင်ၼိဝ်းၶလီးယႃးမႃးတႄႉတႄႉၼႆႉ မၼ်းတေတိူဝ်ႉတေႃႇ ယၢင်ႇၵေႃႈ ၶဝ်ႁွင်ႉဢႃႇၵႃႇသ လွင်ႈလူမ်းထူၺ်ႈၸႂ်ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ႁူႉဝႆႉလီလိူဝ်သေဝႆႉႁူႉၶႃႈၼေႃႈ ၵႅတ်ႇၵင်ႈဝႆႉၼႆႉ လီလိူဝ်သေဝႆႉၵႅတ်ႇၵင်ႈၼႆၶႃႈ။ ပေႃးဝႃႈႁဝ်းၶႃႈသုတ်ႇၼူမ်ဢဝ်ဢၢႆမၼ်းၶဝ်ႈၵႂႃႇယဝ်ႉၼႆ တေႁဵတ်းႁႂ်ႈႁဝ်းၶႃႈၼၼ်ႉ ဢူၼ်ႈဢူၼ်ႈၼူၼ်းၼူၼ်း တွင်ႉၶူၼ်ႉၶႆႈႁၢၵ်ႈ တွင်ႉၵႂႃႇ ၶူၼ်ႁူဝ်လူၼ်ႇႁႄႉ ၶူၼ်ႁူဝ်လူၼ်ႇ မဵတ်ႉလိူတ်ႈၶၢဝ်ၼႆႉလူတ်းလူင်း ပေႃးဝႃႈႁဝ်းၶႃႈသုတ်ႇၼူမ်ဢဝ်ဢၢႆၵွင်ႉမၼ်းၶဝ်ႈၵႂႃႇၼမ်ၼမ်ၼႆ ၸၢင်ႈထိုင်သၢႆၸႂ်လႆႈ။ ပေႃးဝႃႈဢမ်ႇထိုင်သၢႆၸႂ်ၵေႃႈ ၸၢင်ႈႁဵတ်းႁႂ်ႈပဵၼ်ၶႅၼ်ႇသႃႇလႆႈ ၸိူင်ႉၼႆၼႆၶႃႈဢေႃႈ။ ႁဵတ်းဢဝ်လႄႈ ဢမ်ႇဝႃႈတေပဵၼ်ၵူၼ်းဝႃႈ သတ်ႉတဝႃႇၸိူင်ႉၼႆၵေႃႈ ၸၢင်ႈပဵၼ်မၼ်းလႆႈ ဢမ်ႇၸၢင်ႈမီးလုၵ်ႈမီးလၢင်းလႆႈ ႁဵတ်းၼႆၶႃႈ။ ပေႃးဝႃႈႁဝ်းၶႃႈသုတ်ႇၼူမ်ဢဝ် ၵွပ်ႈပိူဝ်ႈၼၼ်လႄႈ ႁႂ်ႈႁဝ်းၶႃႈၼၼ်ႉ သႂ်ႇပၼ်ၽႃႈတူမ်ႈသူပ်းၼႆၼၼ်ႉၶႃႈ။ ဢေႃႈၶႃႈ ငဝ်းလၢႆးၵၢပ်ႈပၢၼ်မိူဝ်ႈလဵဝ်ၼႆႉ တေပဵၼ်သင်မႃး ႁဝ်းၶႃႈၵေႃႈဢမ်ႇႁူႉၼႆၶႃႈၼေႃႈ။ ၾၢင်ႉဝႆႉၼႆႉ လီလိူဝ်သေဝႆႉၾၢင်ႉ ႁူႉဝႆႉၶႅၼ်းလီလိူဝ်သေဝႆႉႁူႉ ၸွင်ႇမႅၼ်ႈၶႃႈႁိုဝ်။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Spring News ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးႁၼ်ထိုင်ဝႃႈမီးၽွၼ်းလီၼႆၵေႃႈ ၸွႆႈၵၼ်သပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။